ၼွင်ႉတႆးႁဝ်းၶဝ်ၶႃႈ မိူဝ်ႈၼႆႉ ယွၼ်းဢဝ်လွင်ႈၵၢၼ် ဢွၵ်ႇမႃးၶတ်းသၢၼ် ဢွၵ်ႇမႃးၼႄၵၢင်ၸႂ် တႃႇဢမ်ႇႁၼ်ၸွမ်းလူၺ်ႈ မိၼ်းဢွင်ႇလၢႆႇ ဢၼ်ဢွၵ်ႇမႃးသိမ်းဢႃႇၼႃႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 1 ပီ 2021 ၼၼ်ႉၼႆၶႃႈၼႃႇ။ မီးယူႇၵဝ်ႈလွင်ႈ ၵဝ်ႈႁဵတ်ႇၵၢၼ် ဢၼ်ပီႈၼွင်ႉလႄႈ ၵူၼ်းတူဝ်ၵမ်ႇၽႃႇ တေလႆႈတွင်းၵိုမ်းဝႆႉ မီးၼင်ႇၼႆၶႃႈ။ ၵၢၼ်သိမ်းဢႃႇၼႃႇပွၵ်ႈၼႆႉဝႃႈၼႃႇ ႁဵတ်းႁႂ်ႈၵူၼ်းမိူင်းမၢၼ်ႈၼႃႇ လႆႈဢွၵ်ႇမႃးပႄႉၼႄ ၵူႈလွင်ႈလွင်ႈၼႃႇ ႁဵတ်းႁႂ်ႈ လူၵ်ႈလႄႈၵမ်ႇၽႃႇၼႆႉ ပေႃးလႆႈတွင်းၵိုမ်းဝႃႈၼႃႇ လွၵ်းလၢႆးဢၼ်ႁဵတ်းႁၢႆႉၵေႃႈလီ ဢွၵ်ႇမႃးၼႄၵၢင်ၸႂ်သေၵေႃႈလီ လႆႈငႄးသႂ်ႇတုမ်ႉတိူဝ်ႉသႂ်ႇတၢင်းမၢတ်ႇၸဵပ်းတူဝ်တၢႆဝႃႈ။ ပီႈၼွင်ႉမၢၼ်ႈလႆႈႁဵတ်းဢၼ်ၼႂ်းၵမ်ႇၽႃႇပိူၼ်ႈဢမ်ႇႁဵတ်းလႆႈၼႆႉၼႃႇၶႃႈၼႃႇ ဢွၵ်ႇမႃးမိူၼ်ၸိူင်ႉၼင်ႇဝႃႈ ဢဝ်လွင်ႈဢၼ်လီလီ လွင်ႈဢၼ်ၼႄၵၢင်ၸႂ် ဢမ်ႇမီးတူဝ်ၵူၼ်းသေၵေႃႈလီ ဢဝ်ႁုၼ်ႇႁၢင်ႈၵႂႃႇဝၢင်း ဢဝ်တူဝ်လိၵ်ႈၼႃႇ ၵႂႃႇဝႆႉၼႂ်းၼိူဝ်ၼွင်ၼမ်ႉ ဝႆႉၼိူဝ်သဵၼ်ႈတၢင်း ဢဝ်ၽုင်ႇ ဢဝ်ၼၼ်ႉဢဝ်ၼႆႉ မႃးဝႆႉၼိူဝ်သဵၼ်ႈတၢင်းၼၼ်ႉ ၵေႃႈဝႃႈၸိူင်ႉႁိုဝ်ၼႆၶႃႈ ပဵၼ်ၵၢၼ်ၼႄၵၢင်ၸႂ် ႁႂ်ႈတူဝ် ႁႂ်ႈလူၵ်ႈၵမ်ႇၽႃႇ ပေႃးလႆႈႁူႉႁၼ်ဝႃႈ ၼႆႉပဵၼ်ၵၢၼ်လႅၵ်ႈလၢႆႈ ၼႆႉပဵၼ်ၵၢၼ်ဢၼ်လီ ၼႂ်းၶၢဝ်းယၢမ်းဢၼ်မီးၵူၼ်းလူႉသုမ်းတၢႆပႅတ်ႈ ပေႃးႁိမ်း 200 ပၢႆၼၼ်ႉၼႆၶႃႈၼႃႇ။ ၵူၼ်းပီႈၼွင်ႉမၢၼ်ႈလႆႈႁဵတ်းဢၼ်ထူၼ်ႈၼိုင်ႈဝႃႈၼႃႇ မိူဝ်ႈတႄႇႁူဝ်မၼ်းၼႃႇ ဢွၵ်ႇမႃး ဢဝ်မေႃႈဢဝ်ဝၢၼ်ႇမႃးလႄႈ မႃးပေႃႉပေႃႉႁႆႈႁႆႈ ႁဵတ်းၼႆထူၼ်ႈၼိုင်ႈၶႃႈၼႃႇ။ ယဝ်ႉၵေႃႈထူၼ်ႈသွင်မႃး ၶီႇၵႃးၵႂႃႇၼိူဝ်တၢင်း ၶီႇသင်ႇၵေႇၵႂႃႇၼိူဝ်တၢင်းၼႆၵေႃႈ ၼဵၵ်းႁွၼ်းၼႃႇ ၼဵၵ်းတႄး ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၽွမ်ႉပဵင်း ၽွမ်ႉႁူမ်ႈၵၼ် ႁဵတ်းပေႃးတူဝ်ႈၵႂႃႇတင်းမိူင်းၼႃႇ။ ဢွၵ်ႇမႃးဝႃႈတေႁေႃႈၵႃးမိူဝ်းႁဵတ်းၼႃႈၵၢၼ်ဝႃႈ ယဝ်ႉၵေႃႈလၢတ်ႈဝႃႈ ၵႃးၵွႆပႅတ်ႈၼႆဝႃႈ ၶမ်ဝႆႉယူႇၼိူဝ်သဵၼ်ႈတၢင်း ပေႃးၸေးၸွတ်ႇၵႂႃႇတင်းမိူင်း။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးဢၼ် ၵၢၼ်ဢွၵ်ႇမႃးၼႄၵၢင်ၸႂ် ၼႂ်းၵမ်ႇၽႃႇပႆႇမီး မီးၵိူတ်ႇၶိုၼ်ႈတီႈၼႂ်းမိူင်းမၢၼ်ႈ ဢၼ်ထူၼ်ႈသၢမ်ၼႆၶႃႈၼႃႇ။ ဢၼ်ထူၼ်ႈသီႇမႃးၼႆႉ ပဵၼ်လွင်ႈႁင်ၶႃႈ ပဵၼ်လွင်ႈၵၢၼ်ဢွၼ်ၵၼ် ၸဝ်ႈပုတ်ႉထ မုၼ်ၸဝ်ႈ မုၼ်ၸၢင်း သြႃႇတေႃႇ ၸဝ်ႈသင်ႇၶၢၼ်ႇ ယႃႇႁႃႇ ၵူၼ်းမိူင်းၼႃႇ ဢွၵ်ႇမႃးဝႆႈၽြႃးသူတ်ႇ ဝႆႈၽြႃးတြႃးသင်ႇၶႃႇ ၵွပ်ႈၶႂ်ႈၼႄၵၢင်ၸႂ်ဝႃႈ မိၼ်းဢွင်ႇလၢႆႇ မိူဝ်းႁဵတ်းၼႆႉဢမ်ႇၸႂ်ႈဝႃႈ ၽိတ်းသိၼ်ၽိတ်းတြႃး လိုဝ်ႈသေလႄႈဝႃႈၼႃႇ ယွၼ်းႁႂ်ႈႁူႉႁၼ်ထိုင်ဝႃႈၼႃႇ ၵၢၼ်ဢၼ်မိၼ်းဢွင်ႇလၢႆႇႁဵတ်းယၢမ်းမိူဝ်ႈၼႆႉ မၼ်းတေပဵၼ်ၵၢၼ်လွင်ႈႁဵတ်းႁႂ်ႈၵူၼ်းမိူင်းသုၵ်ႉသၵ်ႉ ႁဵတ်းႁႂ်ႈၵူၼ်းမိူင်းတုၵ်ႉၶယၢပ်ႇၸႂ် မၼ်းမီးတႄႉဢေႃႈ မုၢပ်ႇပၢပ်ႇၵေႃႈလီ ဢၵုသူဝ်ႇၵေႃႈလီ တၢင်းဢမ်ႇလီၵေႃႈလီ ၵေႃႈဝႃႈတူၺ်းထိုင်လႃႈ မိူဝ်ႈၸိူဝ်းဢၼ်ပဵၼ်ၽူႈယႂ်ႇၵူၼ်းလူင်သူ ပဵၼ်မၢၼ်ႈႁဵတ်းမႃးဢွၼ်တၢင်းၼႃႇ ႁဵတ်းႁႂ်ႈဝၢၼ်ႈမိူင်း တူၵ်းတုၵ်ႉၶ ယၢပ်ႇၽိုတ်ႇၵွတ်ႇၽၢၼ် ဢၼ်ဝႃႈၼၼ်ႉ ပဵၼ်တႄႉႁႃႉဢမ်ႇတႄႉၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်ဢၼ်ထူၼ်ႈသီႇၼႆၶႃႈ။ ထူၼ်ႈႁႃႈမႃးဝႃႈ ဢဝ်ထၢတ်ႈၽုင်ႇၼႃႇ ၼၼ်ႉဢဝ်ႁွင်ႉဝႃႈ ၶႅပ်းႁၢင်ႈၼႃႇ မိၼ်းဢွင်ႇလၢႆႇသေလႄႈ ဢဝ်ၵႂႃႇပႄႉဝႆႉ တိတ်းဝႆႉတီႈၼိူဝ် လုမ်ပႃႇႁဵဝ်ႈ ၶုမ်ပႃႇႁဵဝ်ႈၵူၼ်းတၢႆ ၼႂ်းပႃႇႁဵဝ်ႈဢၼ်ၸႅတ်ႈၸႅတ်ႈတႄႉၼႆႉ ၵေႃႈဝႆႉႁိုဝ်ၼႆ ၶႂ်ႈသွၼ် ၶႂ်ႈၼႄၵၢင်ၸႂ်ဝႃႈ မိၼ်းဢွင်ႇလၢႆႇဢိူၺ် သူမႂ်းတေလႆႈလိုဝ်ႈပႅတ်ႈယဝ်ႉ ၵေႃႈဝႃႈမႂ်းတေလႆႈမိူၼ်ၸိူင်ႉႁိုဝ် ႁႅမ်တၢႆၵူၼ်းမိူင်းမၢၼ်ႈ ပဵၼ်ဢၼ်ပဵၼ်တႄႉတႄႉယဝ်ႉၼႆ။ ဢၼ်ၼႆႉၵေႃႈ ၼႄၵၢင်ၸႂ် ဢဝ်ၶႅပ်းႁၢင်ႈၵႂႃႇၼႃႇ တိတ်းဝႆႉယူႇတီႈလုမ်ပႃႇႁဵဝ်ႈၵူၼ်းတၢႆ ဢၼ်ၼႆႉၵေႃႈၼႃႇ ၵေႃႈဝႃႈ ၵၢၼ်ၼႄၵၢင်ၸႂ်ၼႆႉ ႁဵတ်းႁႂ်ႈပေႃးလႅၵ်ႈလၢႆႈမိူၼ်ၵမ်ႇၽႃႇ ဢမ်ႇမီးၽႂ်ၼႃႇ မီးၼိုင်ႈလဵဝ်ၼႂ်းမိူင်းမၢၼ်ႈဝႃႈၼႃႇ။ ထူၼ်ႈႁူၵ်းမႃးၼႆႉ ဢဝ်ၾႆးၵႂႃႇၸုတ်ႇဝႆႉၼိူဝ်ၼႃႇ ၼိူဝ်ၽင်တဵၼ်းၼၼ်ႉၼႆၶႃႈၼႃႇ ၵူႈၶိုၼ်း ၵူႈၶမ်ႈၶိုၼ်းၼၼ်ႉၼႆၶႃႈ။ ၵေႃႈဝႃႈ ၵၢၼ်ဢွၵ်ႇမႃးၼႄၵၢင်ၸႂ်ပွၵ်ႈၼႆႉဝႃႈ ၶႂ်ႈႁႂ်ႈမိၼ်းဢွင်ႇလၢႆႇႁူႉဝႃႈ ဢၼ်ၼႆႉယဝ်ႉ တၢင်းႁဵတ်းမိၼ်းဢွင်ႇလၢႆႇ မၼ်းတေႁဵတ်းႁႂ်ႈဝၢၼ်ႈမိူင်းမိုတ်ႈမွတ်ႇ တူၺ်းသင်ၵေႃႈတေဢမ်ႇႁၼ်ၼႃႇ ၵူၼ်းၵေႃႈတေလပ်းသိင်ႇၵႂႃႇ မိူင်းမၢၼ်ႈၵေႃႈတေလပ်းသိင်ႇ ယွၼ်းႁႂ်ႈမိၼ်းဢွင်ႇလၢႆႇႁၼ်ၸႂ်ပွင်ႇၸႂ် ဝူၼ်ႉၼႆလႄႈ ၽုၺ်ႇမၢၵ်ႇတႃ ႁႂ်ႈပေႃးႁၼ်ဝႃႈ ၵူၼ်းမိူင်းမၢၼ်ႈဢမ်ႇၽွမ်ႉႁူမ်ႈ တႃႇတေႁပ်ႉလႆႈ ဢၼ်ၵၢၼ်သိမ်းဢႃႇၼႃႇၶွင် မိၼ်းဢွင်ႇလၢႆႇပွၵ်ႈၼႆႉ ယဝ်ႉၵေႃႈ ႁႂ်ႈႁူႉႁၼ်ထိုင်ဝႃႈ တူဝ်လူၵ်ႈၵမ်ႇၽႃႇ ပိူၼ်ႈဢမ်ႇႁၼ်ၸွမ်း ႁႂ်ႈၽုၺ်ႇမၢၵ်ႇတႃ ႁႂ်ႈႁၼ်ၸႂ်လႄႈ ပွႆႇဝၢင်း ၶႂၢင်းသေဝႃႈ။ ထူၼ်ႈၸဵတ်းမႃးၼႆၶႃႈၼႃႇ ထူၼ်ႈၸဵတ်းမႃးၼႆႉ ပဵၼ်ဝႃႈႁိုဝ်ၶႃႈၼႃႇ ပဵၼ်ဝႃႈတႅမ်ႈၶေႃႈၵႂၢမ်း ပဵၼ်ပၢႆးဝူၼ်ႉၼႃႇ တၢင်းႁၼ်ထိုင်သေၵေႃႈလီ ဢဝ်ၵႂႃႇပႄႉဝႆႉတီႈဢွင်ႈလႄႇဝႃႈ ၼိူဝ်သဵၼ်ႈတၢင်းဝႃႈ ၸွမ်းတူၼ်ႈမႆႉဝႃႈၼႃႇ ၼိူဝ်သဵၼ်ႈတၢင်း ၼိူဝ်ၵူႈလွင်ႈ ၼိူဝ်ၼွင်ၼမ်ႉဢိၼ်းလေး တီႈမိူင်းတွင်ႇၵျီးႁဝ်းၼႆၶႃႈၼႃႇ။ ယဝ်ႉၵေႃႈ ဢဝ်ႁုၼ်ႇ ဢဝ်ထၢတ်ႈၽုင်ႇမိၼ်းဢွင်ႇလၢႆႇၵႂႃႇၼႃႇ ၵႂႃႇဝႆႉၼိူဝ်သဵၼ်ႈတၢင်းၼႃႇ ဢၼ်ၼႆႉၵေႃႈပဵၼ်တၢင်းႁဵတ်းၼႃႇ ၵၢၼ်ၼႄၵၢင်ၸႂ်ၼႃႇ ၵေႃႈဝႃႈဢၼ်ၼႆႉပဵၼ်ၵၢၼ်ႁဵတ်းႁႂ်ႈမၢၼ်ႈပေႃးလႆႈႁူႉဝႃႈ ၵူၼ်းမိူင်းၶတ်းသၢၼ်ၵူႈလွင်ႈလွင်ႈၼႃႇ သၢၼ်ၶတ်းၵူႈလွင်ႈလွင်ႈ တႃႇတေႁႂ်ႈမိၼ်းဢွင်ႇလၢႆႇပေႃးလႆႈၼႃႇ မီးၸႂ်မဵတ်ႉတႃႇ မီးၵရုၼႃႇလႄႈ ပွႆႇဝၢင်း ဢၼ်ၼႆႉၵေႃႈလွင်ႈၵၢၼ်ၼႄၵၢင်ၸႂ်ၵူၼ်းမိူင်း ဢၼ်ႁဵတ်းဝႆႉႁႂ်ႈတူဝ်ၵမ်ႇၽႃႇပေႃးလႆႈႁၼ်ထိုင် ၽိူဝ်ႇဝၼ်းၼိုင်ႈလႆႈဢွၵ်ႇမႃးၼႄၵၢင်ၸႂ် မၢၼ်ႈၵေႃႈဢဝ်တၢႆပႅတ်ႈၼႃႇ တေႁိုဝ်ၼႆဝႃႈၼႃႇ ဢၼ်ၶေႃႈထူၼ်ႈပႅတ်ႇ ဢၼ်လႅၵ်ႈလၢႆႈၼႆႉ ဢဝ်သိၼ်ႈဝႃႈၼႃႇ သိၼ်ႈၵေႃႈလီ သိူဝ်ႈၼႂ်းၵေႃႈလီ သိူဝ်ႈပိတ်းၵေႃႈလီၼႃႇ ဢဝ်ဢွၵ်ႇမႃးႁႄႉၼိူဝ်တၢင်း ဢမ်ႇႁႂ်ႈသိုၵ်းမၢၼ်ႈၵေႃႈလီ တေလႆႈပႆလွတ်ႈလႆႈဝႃႈ ၵွပ်ႈဝႃႈမၢၼ်ႈၶဝ်မီးတၢင်းၼပ်ႉယမ်မႃး။ ဢၼ်ၼႆႉမၼ်းပဵၼ်သဵၼ်ႈ မၼ်းပဵၼ်လွင်ႈဢမ်ႇလီၼႃႇ ၶဝ်ဢမ်ႇႁတ်းလွတ်ႈလႆႈဝႃႈ။ ဢၼ်ၼႆႉၵေႃႈပဵၼ်တၢင်းႁဵတ်း ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်ယဝ်ႉၼႆၶႃႈၼႃႇ။ ဢဝ်သိၼ်ႈၼႆႉလႄႈ မႃးႁႄႉၼႃႇ ၵွပ်ႈဝႃႈမၢၼ်ႈၶဝ်ၼပ်ႉယမ်ဝႃႈ တၢင်းလီၼႂ်းတူဝ်ၶဝ် မၼ်းတေထွႆ မၼ်းတေႁၢႆပႅတ်ႈၼႆႉ။ ဢၼ်ထူၼ်ႈၵဝ်ႈဢႃႇ ၵၢၼ်ၼႄၵၢင်ၸႂ် ၵၢၼ်ၶတ်းသၢၼ်ၶတ်းၼႃႇ ၶတ်းသၢၼ် ဢၼ်ၼၼ်ႉၶႃႈၼႃႇ ဢွၵ်ႇမႃးႁဵတ်းႁႂ်ႈၼႃႇ မိူၼ်ၸိူင်ႉဝႃႈ ၽွမ်ႉပဵင်းၵၼ် ၵႂၢမ်းဢင်းၵိတ်ႉႁွင်ႉဝႃႈ silent stroke ၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ဢၼ်ၶေႃႈထူၼ်ႈၵဝ်ႈၼႆႉ ပဵၼ်ဢၼ်ၼိုင်ႈ ၽွမ်ႉႁူမ်ႈၵၼ်ဝႃႈ ႁပ်ႉၽၵ်းတူႁိူၼ်းလႄႈဝႃႈ ႁပ်ႉလွင်ႈၵႃႉလွင်ႈၶၢႆလႄႈဝႃႈ ဢမ်ႇႁဵတ်းၼႃႈၵၢၼ်ယဝ်ႉဝႃႈ တေဢမ်ႇဢွၵ်ႇမိူဝ်းယဝ်ႉ ၼႂ်းၵၢတ်ႇၵေႃႈလီ ၼႂ်းသႅင်ႇၵေႃႈလီ ၸွမ်းၼင်ႇဝဵင်း ဢၼ်ႁဝ်းၶႃႈတေယွၼ်းမႃးလၢတ်ႈၼၼ်ႉၼႆၶႃႈၼႃႇ။ ၸွမ်းဝဵင်း မိူၼ်ၸိူင်ႉၼႂ်းမိူင်းတႆးႁဝ်းၼႆႉ မီးတီႈလႂ်ဝႆႉၽွင်ႈၼႆဝႃႈ ပီႈၼွင်ႉႁဝ်းၶႃႈၼႃႇ။ ပေႃးဝႃႈႁၼ်ထိုင်ႁူႉထိုင်ယဝ်ႉၼႆ ၼိုင်ႈ ၼႂ်းဝဵင်းတူၼ်ႈတီးဝႃႈၼႃႇ ႁပ်ႉဢမ်ႇမီးၽႂ်တူင်ႉၼိုင် ၼႂ်းၵၢတ်ႇၵေႃႈႁပ်ႉပႅတ်ႈဝႃႈၼႃႇ။ သွင်မႃးဝႃႈ ၼႂ်းဝဵင်းဢုမ်ပဝ်း ဢွင်ႇပၢၼ်းဝႃႈၼႃႇ။ သၢမ်မႃး ဝဵင်းသီႇပေႃႉၼႃႇ။ သီႇမႃး ၵၢတ်ႇလေႃႉၼႆၶႃႈၼႃႇ ဝဵင်းၵၢတ်ႇလေႃႉ။ ႁႃႈမႃး ဝဵင်းၵျွၵ်ႉမႄး။ ႁူၵ်းမႃး ၵူတ်ႉၶၢႆ။ ၸဵတ်းမႃး ၵဵင်းတုင်။ ပႅတ်ႇမႃး မိူင်းၵုတ်ႈ။ ၵဝ်ႈမႃး မူႇၸေႊၼႃႇ။ 10 မႃး ယွင်ႁူၺ်ႈ။ 11 ပၢင်ဢူးဝႃႈၼႃႇ။ 12 လႃႈသဵဝ်ႈဢႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်လွင်ႈၵၢၼ်ၼႄၵၢင်ၸႂ်ၼႃႇ။ ဝၼ်းၼႆႉ မႃမႅဝ်းတူဝ်ၼိုင်ႈၵေႃႈဢမ်ႇဢွၵ်ႇမႃး ယဝ်ႉၵေႃႈ လိူဝ်သေႁပ်ႉၵၢတ်ႇ လိူဝ်သေဢမ်ႇၵႃႉဢမ်ႇၶၢႆ လိူဝ်သေဢမ်ႇဢဝ်ၵႃးဢွၵ်ႇမႃးပႆ ဢမ်ႇမႃးတူင်ႉၼိုင် တူဝ်ၼိုင်ႈၵေႃႈဢမ်ႇမီး မႅဝ်းၵေႃႈဢမ်ႇႁၼ် မႃၵေႃႈဢမ်ႇႁၼ် ၵူၼ်းၵေႃႈဢမ်ႇမီး။ ဢၼ်ၼႆႉပိူၼ်ႈႁွင်ႉဝႃႈ ၵၢၼ်ၶတ်းသၢၼ် ၵၢၼ်သၢၼ်ၶတ်းၼႄၵၢင်ၸႂ်ဝႃႈၼႃႇ။ ဢၼ်ၼႆႉပဵၼ်လွၵ်းလၢႆး ပိတ်းၵၢတ်ႇပိတ်းၶူဝ်း ဢမ်ႇႁဵတ်းဢမ်ႇၶၢႆ ဢမ်ႇဝႃႈပဵၼ်သုပ်ႉပႃႇမႃႇၵဵတ်ႉႁႃႉ ဢမ်ႇဝႃႈပဵၼ်မႃႇၵဵတ်ႉ ယူႇၼီႇ သီႇတီႇ ဢႅၵ်ႉၽရႅတ်ႉႁႃႉ ဢမ်ႇဝႃႈပဵၼ် မႅၵ်ႉၶရူဝ်ႇႁႃႉ ဢမ်ႇဝႃႈပဵၼ် ၵႅပ်ႉၾုတ်ႉႁႃႉ ပိတ်းၵူႈသမ်ႇၵူႈလွင်ႈ။ ဢၼ်ၼႆႉယွၼ်းႁႂ်ႈပွင်ႇထိုင်ပီႈၼွင်ႉၶဝ်ၼႃႇ ၸိူဝ်းဢၼ်ႁူႉႁၼ်ထိုင်ၼႃႇ ၵၢၼ်ၼႄၵၢင်ၸႂ် ၶတ်းသၢၼ်တေႃႇသိုၵ်းမၢၼ်ႈ။ ၶလိပ်ႉၼႆႉ သင်ၸိူဝ်ႉဝႃႈႁၼ်လီ ပဵၼ်ၽွၼ်းလီဝႃႈ ၸဝ်ႈၶဝ်ပဵၼ်ဢႃႇၼႃႇသိုၵ်း ယႃႇပေလႆႈႁဵတ်းထႅင်ႈ။ ၸွႆႈၵၼ်သူင်ႇသျႄး ၸွႆႈၵၼ်ႁႂ်ႈပီႈၼွင်ႉတႆး ႁႂ်ႈၵမ်ႇၽႃႇ ပေႃးလႆႈႁၼ်ဝႃႈ တၢင်းႁဵတ်းၵၢၼ်ၶတ်းသၢၼ်သိုၵ်း ဢႃႇၼႃႇမၢၼ်ႈၼႆႉ ႁဵတ်းၵူႈလွင်ႈလွင်ႈ ၼႂ်းၵဝ်ႈမဵဝ်း ဢၼ်ဢမ်ႇမီးၼႂ်းၵမ်ႇၽႃႇၼႆႉ။ မႂ်ႇသုင်ၶႃႈ။